မႂ်ႇသုင်ၶႃႈ။ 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 သူ လုၵ်ႈ မႂ်ႇသုင်ၶႃႈ။ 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 မိူဝ်ႈၼႆႉ သူၵိၼ်ၶဝ်ႈၽၢင်ဢႃႈ။ ၵၢတ်ႇၶႃႈ။ ၵၢတ်ႇဢႃႈ။ ပီႈၼွင်ႉမိူင်းထႆးၶဝ်မႃးတူၺ်းႁဝ်းၼႃႇ၊ ပီႈၼွင်ႉမိူင်းထႆးၶဝ်မႃးတူၺ်းႁဝ်း၊ ႁဝ်းၵေႃႈလူဝ်ႇလၢတ်ႈတေႃႇပီႈၼွင်ႉမိူင်းထႆး။ ၸႂ်ႈ။ ပီႈၼွင်ႉမိူင်းထႆးၶဝ်ယူႇမိူင်းထႆးမၼ်းတူၺ်းႁဝ်း။ ႁဝ်းသူင်ႇၵႂႃႇမိူင်းထႆးဢႃႈ။ သူၵေႃႈလႆႈၵႃႈလႄႈ ၸႂ်ႈ တီႈမိူင်းထႆး ၸႂ်ႈ ပုၼ်ႉယဝ်ႉ။ ၸႂ်ႈ ၸႂ်ႈ။ မိူင်းၶႄႇၵေႃႈ သူႁၼ်ယဝ်ႉ။ ပျႃးယဝ်ႉ ပျႃးယဝ်ႉ။ ၸွတ်ႇမူတ်းယဝ်ႉ။ ၸွတ်ႇမူတ်းဢႃႈ၊ ႁဝ်းၸွတ်ႇမူတ်း ႁဝ်းယူႇတီႈၼႆႈ ပိူၼ်ႈတူၺ်းႁဝ်း။ ႁဵတ်းၵူၼ်းၵႃႉၼႆႉ ႁဵတ်းၵူၼ်းၵႃႉ ၸွမ်းၵူၼ်းၵႃႉၼႆႉ ႁၼ်ၵူႈတီႈဢႃႈ။ ႁၼ်ၵူႈတီႈဢႃႈ။ ႁဝ်းၵေႃႈဝႃႈၸိူင်ႉၼၼ် ႁၼ်ၵူႈတီႈ ႁဝ်းပီႈၼွင်ႉတႆး ပီႈၼွင်ႉလွႆၼႆႉၼေႃႈ။ ႁဝ်းမိူၼ်ၵၼ် ႁဝ်းႁၵ်ႉၵၼ်။ လေႃးလႄး လေႃးလႄး ၵၼ်ၼႃႇ။ ဢလူဝ်း မိူင်းႁဝ်းၼႆႉ မိူင်းလီငၢမ်းဢႃႈ။ မႅၼ်ႈယဝ်ႉ။ ႁဝ်းလၢတ်ႈၵႂၢမ်းတီႈမၼ်း ၸႂ်လၢႆမၼ်းၼႃႇ ႁဝ်းလႆႈၵိၼ်ၼမ်ႉၼႆ မၼ်းပဵၼ်ၼႆယဝ်ႉ။ ၸႂ်ႈယဝ်ႉ။ ၸႂ်ႈယဝ်ႉ။ ၶေႃးႁႅင်းၵေႃႈ မၼ်းလႆႈၼေႃႈ။ ၶေႃးႁႅင်းၵေႃႈ မၼ်းလႆႈ။ မိူဝ်ႈၽုၵ်ႈၼႆႉ သူၵႂႃႇပၢတ်ႇၼႃႈၼႆႉ သူတေဢၼ်ယဝ်ႉၵႃႈႁိုဝ် သူလၢတ်ႈ။ ဢဝ်ယဝ်ႉ လၵ်းၽၢင် လၵ်းၽၢင်။ ဢူဝ်း ပေႃးဢမ်ႇယဝ်ႉ လၵ်းၽၢင်ၼႆႉ မၼ်းၵိၼ်ၶဝ်ႈ။ ပၢတ်ႇၶဝ်ႈၼႃးၼႃႇ။ ၵိၼ်ၼေႃႈ။ ပၢတ်ႇၶဝ်ႈၼႃးၼႃႇ မၼ်းငၢႆႈ မၼ်းငၢႆႈ ၶဝ်ႈလွႆးၼႃႇ။ ၸႂ်ႈယဝ်ႉ။ ၶဝ်ႈလွႆးၼႃႇ။ ၶဝ်ႈလွႆးၼႃႇ ၵႄႈလူဝ်ႇလႄႈယိူဝ်ႈ။ မၼ်းၸၢင်ႈဝႆႉလႄႈ။ မၼ်းပဵင်းၼေႃႈ မၼ်း မၼ်းပဵင်းလႄႈ။ ၶဝ်ႈၼႃးၼႆႉ သမ်ႉပဵင်းလီ။ ၶဝ်ႈၼႃးၼႆႉ သမ်ႉပဵင်းလီ ယဝ်ႉၵေႃႈ မၼ်းသမ်ႉပေႃးလူမ်ႈၼေႃႈ။ ၶဝ်ႈၼႃးၼႆႉ သမ်ႉမေႃၸူး ၶႂ်ႈၼႆႉ ပႂ်ႉထွႆၼႆႉ။ သူၸိုဝ်ႈဝႃႈ ဢၢႆႈၵိုတ်း။ ဢၢႆႈၵိုတ်း။ သူ ၼူၼ်း ပေႃႈသႅင်ယွၼ်း။ ပေႃႈသႅင်ယွၼ်း။ ပေႃႈသႅင်ယွၼ်းပၵ်း။ ႁဝ်းပေႃႈသႅင်ဢေႃႈ။ လၵ်းၵၼ်မႄႈ လၵ်းၵၼ်မႄႈ ပေႃႈသႅင်ဢေႃႈ။ ပေႃႈသႅင်ဢေႃႈ။ မိူဝ်ႈၼႆႉ ဝႃႈလူးလႄႈ ၵေႃႈႁူႉမူတ်း။ ၼၼ်ႉၼႃႇ။ ႁဝ်းသူင်ႇၵႂႃႇမိူင်းထႆး ပီႈၼွင်ႉမိူင်းထႆးၶဝ်တူၺ်းႁဝ်း။ ပီႈၼွင်ႉတႆးၵေႃႈ လူဝ်ႇပီႈၼွင်ႉလွႆး၊ ပီႈၼွင်ႉလွႆးၵေႃႈ လူဝ်ႇပီႈၼွင်ႉတႆးၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ ပီႈၼွင်ႉမိူင်းထႆးၼႆႉၵေႃႈ ၸိူၵ်ႈၵူၼ်းလွႆးၵေႃႈ ၶေႃၸိူၵ်ႈလႄႈ ၵေႃႈလီႁင်းလီႁင်းလဝ်ႈၼေႃႈ။ ပီႈၼွင်ႉၵူၼ်းလွႆးၵေႃႈ ၸိူၵ်ႈမိူင်းထႆး။ ၸိူၵ်ႈ။ သၢဝ်မိူင်းတႆးၼႆႉ ပေႃးဢမ်ႇၼုမ်ႇတႄႉ ဢမ်ႇဢဝ်လႄႈ ႁႂ်ႈမၼ်းပီႈ ၼႆႉ ပီႈ။ ၶဝ်ဝႃႈ ၶဝ်ဝႃႈ ႁဝ်းယူႇတီႈၵဵင်းမႆႇသေ တူၺ်းသူယူႇ၊ ႁဝ်းယူႇမိူင်းထႆး မၼ်းတူၺ်းႁဝ်း။ ၵမ်းၼႆႉ ႁဝ်းဢႃႈ သမ်ႉလူဝ်ႇၶိုၼ်းလၢတ်ႈၶဝ်ဝႃႈ ႁဝ်းလူဝ်ႇယိၼ်းၸူမ်းၶဝ်။ ယိၼ်းၸူမ်းသူၼမ်ၼမ် တီႈသူၶဝ်ႈမႃးတူၺ်းႁဝ်း။ ႁဵတ်းလႆႈၵႂႃႇ။ ပီႈၼွင်ႉၵႃႈလႆႈၵႂႃႇ။ ပႆႇႁဵတ်းၵေႃႉၵၼ်ႁဵတ်းၼႆၵႂႃႇ။ လူဝ်ႇႁဵတ်းၼႆယဝ်ႉ။ ႁဝ်းတေၵႂႃႇတူၺ်းတၢင်းၼႆႉၵွၼ်ႇၼေႃႈ။ တူၺ်းလႃႈ တူၺ်းလႃႈ။ ဢႃးလူဝ်း မိူဝ်ႈၼႆႉႁဝ်းမႃးဢဝ်ပႃး။ ၼႆႉမႃးဢဝ်ပႃးၶႃႈ ပီႈၼွင်ႉၶဝ်။ ဢေႃႈ ၽၢၵ်ႇၵူတ်းလၢႆႉၵူတ်းသျႄးပၼ်ၼႆၶႃႈၼေႃႈ။ ဢေႃႈ ၼႆၶႃႈ။ ဢေႈ ပေႃႈလုင်း ဢဝ်ၵေႃႉလၢႆၸွႆႉ ဢဝ်ၵေႃႉလၢႆၸွႆႉ။ သူၶႂ်ႈၸိူင်ႉႁိုဝ်ၼႆ ႁဝ်းမႃးသိုဝ်ႉပႃးသူၼႆႉ။ ႁဝ်းၼႆႉ ႁဝ်းတေၸႃႇၵႃႉပၼ်ပီႈၼွင်ႉ ဢၼ်ပေႃးလႆႈငိုၼ်းၸၢႆႇၼမ်ၼၼ်ႉၼႃႇ။ ဢေႃႈ သူတေၸႃႇၵႃႉၼႆႉၼႃႇ။ ၸႃႇၵႃႉပီႈၼွင်ႉ တႄႉပီႈၼွင်ႉလွႆ ပီႈၼွင်ႉတႆးၵေႃႈ လႆႈၵူႈမဵဝ်းလူး။ လႆႈၵူႈမဵဝ်း။ ႁဝ်း ၵႃႉပၼ် ဢၼ်ပဵၼ်ပေႃးလႆႈၵိၼ်ၼမ်ႉ ၼၼ်ႉ။ ၵွင်ႉၽၵ်းဝၢၼ်ႈၼႆႉ ပေႃးပဵၼ်ၵွင်ႉ မၼ်းဝၢၼ်တီႈလူး။ တိုၵ်ႉၸဵၵ်ႉပၼ်ၵေႃႈ ၸွႆႈၸွႆႈ ၵိုတ်းတၼ်းၼႆႉၼႆႉ တေလွၵ်ႇၵူၼ်း 200-300 ဝႃႈ။ ၼေႃႈ။ ၼၼ်ႉ မီးယူႇၵႃႈ 200-300 ၼႆႉ။ ဢဝ်တီႈႁဵတ်းၼၼ်လႄႈ တၢင်းပုၼ်ႉၵေႃႈမီးလူး။ တၢင်းၼႆႉၵေႃႈမီးၼေႃႈ။ ဢေႃႈ ၼႆႉၶႃႈ ၼႆႉၶႃႈ။ ႁဝ်းဝႃႈယူႇယဝ်ႉ ပီႈၼွင်ႉႁဝ်းၶဝ်။ ၼႆႉ လၢတ်ႈ ႁႃႉ ယႃႇပေမိူဝ်းပျႃးႁူၺ်ႈလူင်ၼႃႇ။ ႁဝ်းမိူဝ်းပျႃးႁူၺ်ႈလူင်။ ဢေႃႈ သူယႃႇပေလီဢၢႆ ႁဝ်းၵေႃႈ ႁဝ်းပဵၼ်ၵူၼ်းႁူၺ်ႈလူင်ဢႃႈ။ လီဢၢႆၼႃႇ။ ပဵၼ်မိူဝ်းပျႃးၼႃႇ ႁဝ်းတင်းႁဝ်းပီႈၼွင်ႉတႆး ပီႈၼွင်ႉလွႆၼႆႉ ႁဝ်းၵျိူၵ်ႈၵၼ် ႁဝ်းဝႆႉၽဵင်ႇပဵင်းၵၼ်။ ဝႆႉႁဝ်းၵၼ်ၼင်ႇၵၼ်ၼႃႇၼေႃႈ။ ၵမ်းသူတေယဵၼ်ၺႃးပႃႉႁဝ်းယဝ်ႉ သူတူၺ်းလီလီ။ ဢဝ်တူၺ်းယဝ်ႉ။ သူဢမ်ႇႁိဝ်ႉတူၺ်း သူမၼ်းမီးၵႃႈႁိုဝ်။ ၼႆႉ ဢဝ်လႄႈ ပိုတ်ႇပၼ်ပီႈၼွင်ႉၼႆႉ ၶဝ်ၺႃးၵႃႈၵိၼ်ၶိုၼ်းၸဝ်ႈ ၽၵ်းၵေႃႈဢမ်ႇလႆႈႁႃၵိၼ်ဝႃႈမၼ်းၼႃႇ။ ဢေႃႈ ၽၵ်းၵေႃႈဢမ်ႇလႆႈႁႃၵိၼ် မၼ်းႁႃယၢပ်ႇၼေႃႈ။ ဢဝ်တီႈႁဵတ်းပၼ် တင်းမူတ်းတင်းသဵင်ႈ မၼ်းၸီႉၵၼ်ၼၼ်ႉၼႃႇ ၶႃႈၼၼ်ႉၼႃႇ။ မၼ်းၸီႉၵၼ်ၵေႃႈ ၼိုင်ႈသွႆႈၵေႃႈ ၼိုင်ႈ ဢၼ်ၼႆႉၼႆႉ မၼ်းပဵၼ်သီႇႁႃႈၵေႃႉ ၼႃႇ မၼ်းမီးႁႃႈသွႆႈ ၼၼ်ႉယဝ်ႉ။ မီး 10 ၸွႆႈၵေႃႈ မႅင်ႇၵၼ် မီး ပၢၵ်ႇၸွႆႉၵေႃႈ မႅင်ႇၵၼ်ၼၼ်ႉၶႃႈ။ မႅင်ႇၵၼ် ႁဝ်းလူဝ်ႇပၼ်ၵၼ်ၵိၼ်။ မီးၼိူဝ်ႉမီးပႃးၼႆႉ ႁဝ်းလူဝ်ႇပၼ်ၵၼ်။ ပေႃႈၼႃႇ ၼႆႉၼႆႉ။ ႁႃႉ သူႁဵတ်းဝႃႈ။ ၼႆႉ ဢူၺ်း ပေႃႈ ဢူၺ်း သႃႇ။ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ တၢင်းၼႆႉ ၶဝ်သမ်ႉ ႁၢင်ႈပႃး မၼ်းသမ်ႉပေႃးလမ်ပေႃးမႆႈ မၼ်းပေႃးၶႂ်ႈၵိၼ် မၼ်းဢၢပ်ႈတီႈၶူမ်းၼႆႉၶႃႈၼေႃႈ။ သူၽဝ်ႇဢႃႈ။ ႁႃႉ။ ပႃးလႃႈ။ ဢူဝ်ႈ သူမီးငိုၼ်းၼမ်ၼေႃႈ။ ဢူဝ်ႈ ပႃးလႃႈ။ သူမီးငိုၼ်းၼမ် ႁဝ်းလူဝ်ႇၵႂႃႇသိုဝ်ႉၵိၼ်တႃႇၵိၼ်ယဝ်ႉၶႃႈသူ။ ပႃးလႃႈ။ သွင်ၵေႃႉၼၼ်ႉ ပႄႉသွင်။ ဢူဝ်ႈ လူဝ်ႇ သူမီးငိုၼ်းတႄႉ သူမီးငိုၼ်းတႄႉ။ ဢေႃႈ ၼႆၶႃႈ ႁဝ်းမႃးတူၺ်းၸွမ်းၵၼ်ပႃး။ မိူဝ်ႈၼႆႉ ႁဝ်းၵေႃႈမီးသင်ၶႃႈၼေႃႈ၊ ယွၼ်းၵိၼ်ပႃးသူၼေႃႈ တွင်းမၼ်းဝႃႈၼၼ်ႉလႄႈ။ ၵိၼ်ၵၼ်ၼႆလႄႈ။ ဢေႃႈ တီႈၼႆႈၶႃႈ။ ဢေႃႈ မၼ်းဢဝ်ပၢၼ်ၶႃႈ တီႈၼႆႈ။ မၼ်းႁွမ် မၼ်းႁွမ်ၶႃႈ။ ဢၼ်ၼႆႉ တႃႇပႃႇသႅင်ၶမ်း။ တႃႇပႃႇသႅင်ၶမ်း။ ဢၼ်ၼႆႉ ဢၼ်ၼႆႉ တႃႇပႃႇသႅင်ၶမ်း။ ဢေႃႈ လူဝ်ႇလႃႇ လူဝ်ႇလႃႇ ဢေႃႈ။ လူဝ်ႇပတ်ႉၶဝ်ႈ။ ဢဝ် လူဝ်ႇပတ်ႉၶဝ်ႈဢႃႈ။ ၸွင်ႇၵၢၼ်လူဝ်ႇ။ ႁူမ်ႈ ႁူမ်ႈၸႃႉ ႁႃႉ။ ႁႄႇလူဝ်ႇ ၵိၼ်သလၢတ်ႈ။ ႁႃႉ ႁႃႉ ႁူမ်ႈ ႁူမ်ႈ။ ဢူဝ်ႈ မႃးလီဢၢႆး ႁဝ်းၼႆႉၵေႃႈ မိူၼ်ၵၼ်ငႆႈ ႁဝ်းမႃးလီဢၢႆး ႁူမ်ႈ ႁူမ်ႈ ႁူမ်ႈတူၺ်း ၵူၼ်းတဢၢင်း ၼေႃႈ ၼႆႉ ႁူမ်ႈ ႁူမ်ႈ ႁူမ်ႈ။ ပေႃႈမိူဝ်ႈႁဝ်းၵိၼ်ၼႆႉၵေႃႈ ၼၼ်ႉလႄႈ ႁမ်ႉပေႃႈသူမႃးၵိၼ်ၼႃႇ ႁဝ်းလႆႈပေႃႈႁဝ်းၵေႃႈယဝ်ႉ။ လူဝ်ႇလႆႈ။ ၼေႃႈ။ သူၵိၼ်ယဝ်ႉဢႃႈ တၢင်းၼႆႉ သူလႆႈၵိၼ်ယဝ်ႉဢႃႈ ႁႃႉ။ သူလၢတ်ႈၵႂၢမ်းသေၶေႃႈ မိူဝ်ႈၼႆႉ။ ႁဝ်းယင်းဢမ်ႇလႆႈၵိၼ်ၼႆႉ။ ဢေႃႈ။ တိုၵ်ႉပိင်ႈပႃ။ ႁဝ်းၵေႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးတူၺ်းႁဝ်း။ ႁဝ်းၵေႃႈ တေမႃးပိင်ႈလဵင်ႉၵၼ်ပႃး ဢိတ်းဢိတ်းဢွတ်းဢွတ်းၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈတေၸိူၵ်ႈၵၼ်သေ မိူဝ်ႈၵိၼ်ၵႃႈႁိူၼ်းၽႂ်ႁိူၼ်းမၼ်းၼႆၶႃႈ။ ပၼ်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ပီႈၼွင်ႉႁဝ်းၶဝ် ၶဝ်ႈမႃးတူၺ်းၼႆၵေႃႈ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႃးႁဝ်းၵိၼ်ပႃးၸွမ်းၵၼ် ၵူၼ်းမိူင်းထႆးၵေႃႈ ပဵၼ်တဵမ်။ မၼ်းၸၢင်ႈၵႂႃႇပဵၼ်သင်။ ဢေႃႈ မၼ်းၵေႃႈ ဢၼ်လႂ် မုၵ်ႉၽႆႇၼင်ႇၼႆဢေႃႈ။ ၶဝ်ႈၽဝ်ပႃးၶႃႈ ၼင်ႇၼႆၼႃႇ။ ဢူဝ်ႈ သူၵိၼ်ပႃး သူႁွင်ႉႁဝ်း ႁဝ်းၼႆႉ လၢတ်ႈဢဝ်တိၵ်းတိၵ်း ၶဝ်သမ်ႉဢိုပ်းတိၵ်းတိၵ်းၵၼ်ၼႆ။ ႁႃႉ ဢေႃႈ ပႃးသူၼႆႉၵေႃႈ မၼ်းဢလွႆႇ ဢလွႆႇၶႃႈၼေႃႈ။ မၼ်းဝၢၼ်တႄႉ။ ဝၢၼ်ၼႃႇ ဝၢၼ်ၼႃႇ ႁူမ်ႈသငၢႆး သငၢႆးၼေႃႈ ႁူမ်ႈ ႁူမ်ႈ။ မႂ်ႇလႃႇ ၵေႃႈႁဵတ်းဝႃႈ ဝဵင်းၵၢင်ဢိၼ်း။ ဢေႃႈ ၶႅမ်ႉၼႃႇၶႃႈ။ ႁူမ်ႈ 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 ႁူမ်ႈ။ ယႃႇပေပျႃးႁႂ်ႈလူင်းၼႃႇ။ ပျႃး ပျႃး။ ပျႃးၵေႃႈ ၸၢင်ႈယင်း ပဵၼ်သင် ဢဝ်လူင်းဝႆႉ။ ႁဝ်းၼႆႉ ငၢႆးသငၢႆး ႁူမ်ႈသငၢႆး။ ပႃးၼႆႉ ပိူၼ်ႈဝႃႈႁိုဝ် ၵႃႈႁူမ်ႈသငၢႆး။ ၵႃႈႁူမ်ႈသငၢႆး။ ႁူမ်ႈ ႁူမ်ႈ။ မိူၼ်ၵၼ်ယင်းဢေႈ။ မိူၼ်ၵၼ်ယင်းဢေႈ။ ပႃး ၵၢင်ယၢင်ႈၵေႃႈဝႃႈ ၵႃႈ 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 ဝႃႈမႄႈလဵင်ႉမႃးၶွင်ႁဝ်း။ ၵႃႈႁူမ်ႈသငၢႆး။ ၵႃႈၶမႆႈ။ ၵႃႈၶမႆႈ။ ပႃးမၼ်း။ ဢေႃႈ ၵႃႈၶမႆႈ ႁူမ်ႈသငၢႆး။ ဝႃႈမၼ်း ၵမ်း ႁၢင်ႈၵႃႈတႄႉ ဝႃႈမၼ်းမႃးပုၵ်ႇ ႁၢဝ်ႈ ႁၢဝ်ႈ ပေႃးသႅင်ၶမ်း။ ၸဝ်ႈသမ်ႉဝႃႈ တေဢဝ်ၸၢၵ်ႈတီႈၼၼ်ႉၼႃႇ ဢဝ်သူဝႃႈ ဢဝ်ဝၢင်းမၼ်း မၼ်းၸၢင်ႈလိူဝ်ၸဝ်ႈလႄႈလူး။ ၵႂႃႇၵေႃႈ ၵူၼ်းၼႂ်းဝၢၼ်ႈၼႆႉ ၼွၼ်းၼႂ်းဝၢၼ်ႈ ၶႃႈလီၼႃႇ။ ဢူၺ်း ၵႂႃႇၼႂ်း ၵူၼ်းၼႂ်းဝၢၼ်ႈၵေႃႈ လူဝ်ႇၼွၼ်းၼႂ်းဝၢၼ်ႈၵႂႃႇ။ မိူဝ်ႈၵၼ် ၶႃႈမိူဝ်ႈပွႆႇပၼ်လၢႆဢႃႈ ဢဝ်ၵႂႃႇ။ ၶဝ်တီႈၼႆႈ ဢဝ်ထႅင်ႈဢိတ်းၼိုင်ႈ မၼ်းပႆႇၸီႉၵၼ်လီၼိုင်ႈ။ မၼ်းပႆၸႄႉၵၼ်လီ။ ႁႄႇလူဝ်ႇ မၼ်းၸၢင်ႈယူႇ ပႃႇသူၺ်ႇဝႃႈ လၢႆလၢႆတႄႉ မၼ်းဢမ်ႇမီးၶႃႈယူႇ။ မႃး မႃးၶႃႈ ႁဝ်းၵိၼ်ၸွမ်းၵၼ် ႁဝ်းၵိၼ်ၸွမ်းၵၼ် ၵိၼ်ဝၢၼ်ဝၢၼ်။ ႁူမ်ႈသင်ၼႆ။ ဢူၺ်း ႁႂ်ႈသင်ၼႆ ပေႃႈပဝ်ႇ ဢၼ်လႂ် ယဝ်ႉတႄႉ ပေႃႈပူႇ။ ဢေႃႈ ပေႃႈပူႇ ႁူမ်ႈ ႁူမ်ႈ ပၼ်လႃႈသူၺ်ႇၵမ်း ဢၼ် မိူဝ်ႈလႂ် ဢေႃႈ မိူဝ်ႈပျႃးႁူၺ်ႈလူင် သူမေႃလၢတ်ႈမေႃၸၢႆးၼေႃႈ။ ယူႇၵၢင်ၼႃႈ ၵႃႈဢႃႈ ႁေႃႈႁဝ်းမႄႈဢၢႆႈၼႆႉ။ ဢဝ်ပၼ်ဢၼ်သွႆႈသွႆႈၼႆႉ။ ဢဝ်ၵႂႃႇ ဢဝ် ဢဝ်ထႅင်ႈၼႆႉ။ ၸိုဝ်ႈႁႃႉတႄႉ ဢၢႆႈၵိုတ်း ပေႃႈသဵင်ႈယွၼ်ႉပွၵ်ႈ။ ဢဝ် ပေႃႈသဵင်ႈယွၼ်ႉပွၵ်ႈ။ ပဵၼ် ပေႃႈသဵင်ႈဢေႃႈ။ ၶဝ်ပဵၼ်ပေႃႈသဵင်ႈဢေႃႈ။ ဢေႃႈ ၸႂ်ႈလူး လၢႆးၵႂႃႇပႃးတီႈ။ ပဵၼ်ပီႈသဵင်ႈဢေႃႈ ၶဝ်ဢမ်ႇၸႂ်ႈပေႃႈသဵင်ႈဢေႃႈ ၶဝ်ပဵၼ်ပီႈသဵင်ႈဢေႃႈ။ ဢေႃႈ ပဵၼ်ပီႈသဵင်ႈဢေႃႈ ၶဝ်ယွၼ်းလဝ်ႈဢိတ်း။ သူယႃႇပေလဝ်ႈ သူၵိၼ်ၼမ်ႉမၼ်း။ ၵမ်းၼႆႉ ၸၢၼ်ႈၼႆႉမၼ်းသွႆး မၼ်းၸႂ်ႈလၢႆးမၼ်း သူထၢမ်လဝ်ႈ သူၵေႃႈႁဵတ်းဢႃႈ ၵႆႉပေႃးၼေႃႈ ထၢမ်လဝ်ႈ မၼ်းၸႂ်ႈ သူင်ႇတူဝ်သွႆး ယွၼ်းလဝ်ႈဢိတ်းၵၼ်။ မၼ်းပဵၼ်ၼမ်ႉ ဢၼ်ၽိူၵ်ႇၶဝ်ႈ ၼမ်ႉၽိူၵ်ႇဝႆႉၼႃႇ သွႆးတူဝ် ၼမ်ႉၽိူၵ်ႇၶဝ်ႈ သွႆးယင်းသွင်တူဝ် ၽူမ်သငၢႆးဢႃႈ။ ၼႆႉၵေႃႈမႃးသၢမ်တူဝ်။ လႃႈလႃႈ။ လုၵ်ႈၵႅမ်ႇ ႁႃႉ။ မေႃႈတၵ်ႉၼင်ႇၵႃႈၺႃႇၵႃႈ လႆႈထႅင်ႈသွင်သွၼ်ႉ ႁူႉလႄႈ ယင်းဢႃႈ။ ၸဵပ်း ၵူၼ်းဢၼ်သပႃးၼႆႉဝႃႈ ၵေႃႈလႃႈ ၵူၼ်းလူင်ၶဝ်ဢႃႈ။ ဢေႃႈ ၵေႃႉၼႆႉၼႆႉ ၵူၼ်းလူင်ၶဝ်။ မၼ်းတေႁေႃးပၼ်ပလႃးၼႃႇ။ ဢေႃႈ။ ၼၼ်ႉထႅင်ႈသွင်သွၼ်ႉ မၼ်းမီးသွင်မဵဝ်းလႄႈ။ ဢေႃႈ ၼႆႉၵူၼ်းလူင်ၶဝ် ၵူၼ်းလူင်ၼႆႉ ဢဝ်ပႃးၼႆႉၵွႆးၼႃႇ။ ၵွင်ႈဢႃႈၼေႃႈ။ ၵႃႈဢိင် ၵိၼ်ပႃးၶႃႈ ၵိၼ်ပႃး။ ဢေႃႈ ဢေႃႈ။ ဢဝ်ၸွႆႈထႅမ် ႁဵတ်းၵေႃႇၵၢၼ် 1000 ဢႃႈ။ ဢဝ်တီႈၼၼ်ႈဢဝ်လႄႈၼေႃႈ ဢဝ်တီႈဢၼ်ၼၼ်ႈဢဝ်လႄႈ။ ဢဝ်မိုတ်ႈၵၼ်ၼေႃႈ။ ဢဝ်တူဝ်ၶမ်းၼၼ်ႉလႄႈ။ လူဝႃႈဢၼ်ၼၼ်ႉၵၢၼ်ၼႆႉ ၸွႆႈထႅမ် 1000 ပဵၼ်ဢၼ်ဢွၼ်ႁူဝ် ၽၵ်းဝၢၼ်ၼႆႉ။ လုၵ်ႉၶိုၼ်ႈမႃးၵိၼ်ၵွႆးၶိူင်ႈၼႆႉလႃႈ။ မၼ်းၼႆႉ ဢမ်ႇၶႂ်ႈႁွင်ႉၵၼ်ၼႆၶႃႈ။ မႃးၶႃႈ ႁဝ်းၵိၼ်ပႃး ႁဝ်းၵိၼ်ပႃး။